ၶမ်ႈဝႃႈသႂ် ၼႂ်ဝႃႈၶုၼ်ႇ လႅတ်ႇဢုၼ်ႇဝႃႈႁူဝ်မဝ်း ၶၢၼ်ႉဢၢပ်ႇၼမ်ႉ သမ်ႉၶႂ်ႈၼုင်ႈၶူဝ်းၶၢဝ် ၶၢၼ်ႉဢွၵ်ႇငိုၼ်းတွင်ႉ သမ်ႉမွင်းလႆႈၵိၼ်လီ ၶၢၼ်ႉသၵ်ႉၶူဝ်းၸၢင်ႈတူႈ ယူႇသုၵ်ႉသၵ်ႉၸၢင်ႈမဵၼ် ၶၼ်ၶိုၼ်ႈၼႅတ်ႈၸူမ်းၶၢႆ ၶိုၼ်ႈသေလၢႆဢမ်ႇယဝ်ႉ ၶၼ်ၶိုၼ်ႈယႃႈၼႅတ်ႈၶၢႆ ၶၼ်တၢႆလူဝ်ႇသိုဝ်ႉဝႆႉ ၶၼ်သႅင်ဢမ်ႇယူႇတီႈၵဝ်ႇ ၶၼ်ၶဝ်ႈဢမ်ႇမီးတီႈလဵဝ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ႁူမ်ႇလူၺ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇမႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ် တွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၽိတ်ႉၼင်ႇၼႆၵေႃႈ တၵ်းတေလႆႈဢဝ်ပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၵၢၼ်ႁႆႈၵွင်ႁႆႈမွင်း တႃႇဝုၼ်ႇပုၼ်ႈၽွၼ်း ဝၼ်းၽိတ်ႉ ၼင်ႇႁိုဝ်တေလႆႈလွမ်မုၼ်ထူၼ်ႈၸႂ်ပၼ် ၸိူဝ်းၸႃႉပဵၼ်ႁူဝ်သိၼ် ႁိူၼ်းပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ပိူၼ်ႈၸုတုမ်ပွင်လေႃးၵၼ် တႃႇဝုၼ်ႇပုၼ်ႈၽွၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တႃႇဝုၼ်ႇပုၼ်ႈၽွၼ်း တေႁပ်ႉၶၢမ်ႇႁႅၼ်းၶူဝ်းလူႇ ႁႅၼ်းဢူတ်ႇမွၵ်ႇ ႁေႃႇၶဝ်ႈမုၼ်း တႃႇတီႈတေၵႂႃႇၵၢၼ်ၵႂႃႇၵျွင်း ၼႂ်းၽွင်းယၢမ်း လိူၼ် 12 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ တၢႆၵႂႃႇၶႆႈ ၶႂ်ႈယွၼ်းသိုဝ်ႉတႆႈတဵၼ်းဝႆႉ ၶႃႈလႄႈၵွင်ႈၶႃႈ ၶႂ်ႈႁႃလႄႈၼပ်ႉပႅင်းၵၼ်တေႃႇသူ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ပွင်ႇၸႅင်ႈလႅင်းပၼ်လႄႈ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈၼေႃႈ ၵုမ်ႈၵွမ်ႈၼွမ်းဝႆႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈၼေႃႈ။ ၸိူဝ်းၸမ်ပႆလႆႈၼဵၵ်းတိတ်းတၢမ်း ပႆလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီၵေႃႈ ၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် မွၵ်ႇလၢတ်ႈပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈၵုသူဝ်ႇ ဢၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် ဝၼ်းၽိတ်ႈၼင်ႇၼႆၵေႃႈ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လၢႆးႁႆႈၵွင်မွင်း ၶွင်ပိတ်ႉၸေး ဢယေးယႂ်ႇ တၢင်းမုၼ်ပျေႃႇ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ်ပၼ်မဝ်ႇၵႃႇ ၵဵဝ်ႇၸႃး လေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၸၢႆးၶုၼ်သႃႇဢွင်ႇၶႃႈ။ ၶၢဝ်ႇဢွၵ်ႇဝႃႈ ဝၢႆးဢွၵ်ႇဝႃႈ ၶႅမ်ႉလီၼႃႇ တႃႇတီႈတေလႆႈၵူဝ်းၵႂၢႆႇပုၵ်ႉၸေႃႇတႆႈ ၵူဝ်းၵႂၢႆႇဢဝ်သႅင်ၽႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉယဝ်ႉၶႃႈ လိူၼ် 12 မူၼ်း ပွၵ်ႈတႃႇႁူး ဝၼ်းပုတ်ႉတီႈ 5 ယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလေႃးၵုတ်ႉတရႃႉ ယူႇၼႂ်းလေႃးၵီႇယ သေတႃႉၼႆၵေႃႈ ပေႃးလႆႈပုၵ်ႉၸေႃႇၵူဝ်းၵႂၢႆႇတႆႈသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ယဝ်ႉ တေပဵၼ်ပုၼ်ႈၽွၼ်းလီ ဢၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈယွၼ်းသူးတွင်းတိုင် မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းမႃးဝႆႉမိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇဝႃႈ မိူင်းတႆးလႄႈမိူင်းထႆးၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းဢင်းၵႃႇ ဝၼ်းၵၢၼ်းတီႈ 4 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ ၵူၺ်းၼႃႇဝႃႈ လိူၼ် 12 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃးဝၼ်းဢင်းၵႃႇ။ ၵူၺ်းၼႃႇဝႃႈ ဝၼ်းဢင်းၵႃႇဢၼ်ဝႃႈၼၼ်ႉၵေႃႈ ပိူၼ်ႈဢမ်ႇလီတေၸႃႉ သိုဝ်ႉၶိူင်ႈၸၢၵ်ႈၽူင်းၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းပႃး မိူဝ်ႈၼႆႉ ႁူပ်ႉထူပ်းၺႃး တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီဢမ်ႇလႄႈ တေၸႃႉႁဵတ်းမေးယႃႉ ၶႂၢၵ်ႇသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ပႃး ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေး ယိင်းလႄႈၸၢႆး ၸၢႆးလႄႈယိင်း ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႉပဵၼ်မၢႆႈ မီးတၢင်းၵျိူၵ်ႈၵၼ် တၢင်းႁၵ်ႉၵၼ် တၢင်းမဵတ်ႉတႃႇယူႇလူၺ်ႈၵၼ် ဢမ်ႇလီဢမ်ႇလႄႈ တေၸႃႉတႅပ်းတတ်းဢဝ်ၵၼ် ပဵၼ်ၽူဝ်ပဵၼ်မေး မၼ်းတေပိၼ်ႈတေပင်း တေဢမ်ႇပဵၼ်ႁိူၼ်းပဵၼ်ယေးၵႂႃႇၼႃႈ ငိူင်ႉဝႄႈၼေႃႈ။ မိူဝ်ႈၼႆႉၶႃႈ မိူဝ်ႈၼႆႉၼၼ်ႉ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း မၼ်းတေယူႇၼႂ်းသႃႇသၼႃႇ ဢမ်ႇလႆႈႁိုင် ဢၵျူဝ်းမၼ်းတေဢမ်ႇမီး ပိူၼ်ႈဢမ်ႇလႄႉၵၼ်ၶႃႈ။ ဝၼ်းလႂ်မူၺ်ႉၸဝ်ႈသင်ႇၶႃႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး မိူဝ်ႈၼႆႉပဵၼ်ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ် ဢမ်ႇလီဢမ်ႇလႄႇ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃးပဵၼ်ဝၼ်းၽိတ်းသေတႃႉၼႆၵေႃႈ ၶမ်ႈၼၼ်ႉဢမ်ႇပေႉလုၵ်ႈဝၼ်း။ ၵူႈသမ်ႇၵူႈလွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ၼႂ်းဝၼ်းဢင်းၵႃႇ တီႈ 4 လိူၼ် 12 မႂ်ႇ ၶိုၼ်ႈ 14 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပေႃးပဵၼ်လိူၼ် 12 ဢၼ်ဝႃႈၼၼ်ႉၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းဝၼ်းဢင်းၵႃႇ ၵူၺ်းၼႃႇ ပဵၼ်ပုၼ်ႈၽွၼ်းလီ တေႃႇၵူၼ်းဢမျႃးတင်းၼမ်ၶႃႈ။ ၸိူဝ်းၸႃႉ မီးတၢင်းယုမ်ႇယမ် မီးတၢင်းၼပ်ႉယမ် မီးတၢင်းၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝ ဝၢၼ်ႈလႂ် ၸိူဝ်ႉၶိူဝ်းလႂ် မိူင်းလႂ်သေတႃႉၼႆၵေႃႈ ပိူၼ်ႈတေလႄႇၵၼ် ပူႇၸေႃႇသႅင်ၾႆး ပူႇၸေႃႇၵူဝ်းၵႂၢႆႇ တၢင်ႇတေႃႇမႄႈၼမ်ႉ ယဝ်ႉၵေႃႈ ၵုင်ႇမုၼ်ၽူႈပဵၼ်မႄႈ ပဵၼ်ၼင်ႇႁိုဝ် မိူဝ်ႈၼႆႉ တေႁေႃးၼႄပၼ် ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵွပ်ႈဢီႈသင် ႁဝ်းထိုင်လႆႈၵူဝ်းၵႂၢႆႇၾႆး ၼႂ်းလိူၼ် 12 ၼႂ်းလိူၼ် 12 မူၼ်း ၵွပ်ႈဢီႈသင် ပိူၼ်ႈထိုင်ႁႅၵ်ႈႁႅၼ်းပဵၼ်ၵွၵ်းသွမ်းတေႃႇ ပိူၼ်ႈဢဝ်ၵႂႃႇလွႆးၼႂ်းမႄႈၼမ်ႉ တေသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ တႃႇဝုၼ်ႇပုၼ်ႈၽွၼ်း မွင်ၵေႃႉတွင်ႈထၢမ် ၵႂၢမ်းတၼ်းၶိုတ်းပိူၼ်ႈပေႃးၸေးလေး မိူဝ်ႈၽုၵ်ႈ တေၵႂႃႇပူႇၸေႃႇမႃး တႂ်ႈၵၢင်ၶမ်ႈ လႆႈလီၶႃႈၼေႃႈ။ ဝဵင်းၵဵင်းမႂ်ႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇၾႆး ၸပ်းတဵၼ်းတႂ်ႈ ပေႃးပဵၼ်တီႈၵျွင်း ပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းဢေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈလူၺ်ႈ တူၺ်းဢဝ်ၵေႃႉလဵဝ်ၶႃႈ။ တေၽိတ်ႈပၢင်းၽြႃး မႃးပူႇၸေႃႇၵူဝ်းၵႂၢႆႇ ၵျိူဝ်းၸႃး တႃႇတီႈတေလႆႈၵူမ်ႈၵွမ်ႈၼွမ်းဝႆႈ ၵူႈၶမ်ႈၵူႈၼႂ် တင်းၽူဝ်တင်းမေး ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵမ်ႇ ၼႃႈႁိူၼ်းတႃယေး ၸီးပွႆးယေး ဢုၵ်ႉၸႃႇပိၵ်ႉၸေး တေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ် ပေႃႈၶမ်းမႄႈၸၢင်း လူင်းဢလၢင်း လွင်ႈလႂ် တေမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း မီးတီႈၵူဝ်ယမ် မီးတီႈၼပ်ႉယမ် မီးတီႈၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁဝ်းပေႃးလႆႈပေႉၵႂႃႇ ပဵၼ်ပွတ်းတၢင်းယဝ်ႉဝႃႈ ပေႃးမီးတီႈၵူဝ်းၵႂၢႆႇ။ ၶႂ်ႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း ၶႂ်ႈပဵၼ်ၸဝ်ႈတႃႇၼ လူႇၽြႃး သၢင်ႈၽြႃး ၵႂႃႇလိူၵ်ႈယူၺ်း တူၺ်းဢဝ်တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလေး ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပူႇၸေႃႇလႆႈတီႈၼၼ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ တီႈဝဵင်းၵုမ်ၵၢမ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ မိူဝ်ႈၽုၵ်ႈၼႆႉ ပၢင်းၶိုၼ်ႈၵူဝ်းၵႂၢႆႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးပူႇၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ တီႈမႂ်ႇယူႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် သႅင်ႇလၢၼ်ႉသီတႃၽွၼ်း ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇ ယဝ်ႉၵေႃႈ တေမီးယူႇႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် သႅင်ႇလၢၼ်ႉသီတႃၽွၼ်း ပူႇၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႈ ၵႂႃႇပူႇၸေႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵူဝ်ယမ် လွင်ႈၼပ်ႉယမ် လွင်ႈၵူဝ်းၵႂၢႆႇ ႁဝ်းမီးတၢင်းယုမ်ႇယမ် ႁဝ်းမီးတၢင်းၼပ်ႉယမ် ႁဝ်းမီးတၢင်းသတ်ႉထႃႇ ႁဝ်းမီးတၢင်းၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢယွႆႇၵႃႈႁိုဝ် တူၵ်းယူႇဝၢၼ်ႈမိူင်းလႂ် ၵႄႈၵၢင်လႂ်သေတႃႉၼႆၵေႃႈ ပေႃးၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေးယဝ်ႉ လႆႈၽိတ်ႈပၢင်းပူႇၸေႃႇမႃးၵူဝ်းၵႂၢႆႇတႂ်ႈ လႆႈၵျၢင်ႉလႆႈၵမ် လႆႈၼပ်ႉယမ် ပွင်ႇၸႅင်ႈလႅင်း ၼႂ်းပရိယတ်ႉတိသႃႇသၼႃႇ ၵေႃႈပွင်ႇဝႃႈ ၸႂ်ႉပိင်ႇၺႃႇၺၢၼ်ႇ ၶုၵ်းၶူၼ်ႉဝူၼ်ႉ ဝူၼ်ႉပႃႈၼႃႈပႃႈလင် ၶုၵ်းၶူၼ်ႉဝူၼ်ႉ သွၼ်ႇတွၵ်ႇၼပ်ႉတွၵ်ႇ ၵၢမ်ႇၸတႃႇႁဝ်း ပဵၼ်ၼင်ႇၼႆလူးၼႆႉၼေႃႈ၊ ၽူဝ်ပဵၼ်ၼင်ႇၼၼ်လူးၼႆႉၼေႃႈ၊ မေးပဵၼ်ၼင်ႇၼႆလူးၼေႃႈ။ တင်းၽူဝ်တင်းမေး တိူင်ႇပၢင်ႇ ၶုၵ်းၶူၼ်ႉဝူၼ်ႉ တၢင်းၵႂႃႇတၢင်းမႃး တၢင်းၵျူဝ်းၸႃး မိူဝ်ႈပူၼ်ႉမႃးလႄႈ ပိတ်ႉၸုပၼ်ႇ တႃႇယူႇၵႂႃႇ ဢၼႃႇၵၢတ်ႈ မိူဝ်းၼႃႈထႅင်ႈ ပိူၼ်ႈၵေႃႈ တေတိူင်ႇပၢင်ႇၵၼ်ယဝ်ႉ။ ပိူၼ်ႈႁွင်ႉဝႃႈ ပရိယတ်ႉတိသႃႇသၼႃႇ။ ၵေႃႈပွင်ႇဝႃႈ ၸႂ်ႉပိင်ႇၺႃႇၺၢၼ်ႇ ၶုၵ်းၶူၼ်ႉဝူၼ်ႉ တင်းၽူဝ်တင်းမေး တိူင်ႇပၢင်ႇၵၼ်သေလႄႈ ပိူၼ်ႈၸွင်ႇၵွႆႈၵူဝ်ယမ် ၸွင်ႇၵွႆႈၼပ်ႉယမ် ၸွင်ႇၵွႆႈၵူဝ်ၵၢႆႇ။ ပိူၼ်ႈႁွင်ႉဝႃႈ ပတိပတ်ႉတိပုတ်ႉၸေႃး ပတိပတ်ႉတိပုတ်ႉၸေႃး။ ၵေႃႈပွင်ႇဝႃႈ ႁဝ်းလႆႈႁဵတ်းႁၢင်ႈသၢင်ႈပွင်ဢဝ်ၵေႃႉလဵဝ် ႁိုဝ်လႆႈၶႂ်ႈယွႆႉႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ။ မိူၼ်ၼင်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တီႈပီႈၼွင်ႉႁဝ်းၶႃႈ ၽိတ်ႈပၢင်းပုတ်ႉၸေႃးၵူဝ်ၵၢႆႇ ၽိတ်ႈပၢင်းမႃးတႆႈ တီႈႁိူၼ်းတီႈယေး ၼင်ႇႁိုဝ်ၽူဝ်မေး ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး တေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း မီးတၢင်းတဵတ်ႈယဵၼ် ဢမ်ႇပေႉၵိၼ်ၵၼ် ဢမ်ႇမိူၵ်ႈဢမ်ႇလိူင်း။ ၽူဝ်ၵေႃႈဢမ်ႇမိူၵ်ႈလိူင်းတေႃႇ ၵေႃႉတီႈပဵၼ်လုၵ်ႈပဵၼ်မေး၊ မေးၵေႃႈဢမ်ႇမိူၵ်ႈလိူင်းတေႃႇၽူဝ်တေႃႇလုၵ်ႈတေႃႇလၢင်း။ ၸိူဝ်ႉၸႃႉၼႃႈႁိူၼ်းတႃယေး လႆႈပတိပတ်ႉတိပုတ်ႉၸေႃး လႆႈၵျၢင်ႉလႆႈၵမ်လႆႈၼပ်ႉယမ်ယဝ်ႉ။ ဢၼ်လႂ်ပဵၼ်တႃႇၼ ဢၼ်လႂ်ပဵၼ်သီႇလ ဢၼ်လႂ်ပဵၼ်ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တၢင်းတုၵ်ႉၶယၢပ်ႇၵိၼ်း ၵူႈသမ်ႇၵူႈလွင်ႈ မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸႃႉတင်းၽူဝ်တင်းမေး မေႃဢုပ်ႇဢူဝ်းတိူင်ႇပၢင်ႇ ပတိပတ်ႉတိပုတ်ႉၸေႃး မၼ်းၸိုဝ်ႈၸႂ်ႈတေႃႇၵၢမ်ႇၸတႃႇဝႃႇသၼႃႇႁဝ်းယဝ်ႉ။ ၵမ်းၼၼ်ႉၵေႃႈ ဢၼ်လႂ်လီဝၵ်း ဢၼ်လႂ်လီတၢဝ်း မၼ်းတေပေႃႇမႃးယဝ်ႉ။ ပေႃးၵႃႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ တၢင်းႁိူဝ်ႈႁိူင်းပိူင်းသႂ် ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ၽူႈလႂ်ပုတ်ႉၸေႃးၵူဝ်းၵႆႇတႆႈ ထိုင်ႁႂ်ႈပီႈၼွင်ႉတႆးလႆႈ ၽိတ်ႈပၢင်းၶွင်တႄႉတႄႉမႃး ၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း။ ၵူၺ်းၼႃႇဝႃႈ ပေႃးမွင်ၵေႃႉ မီးၶၢဝ်းယၢမ်း ပေႃးၸိူင်ႉၼႆ တေဢဝ်ၵႃႈႁိုဝ် တေသူင်ႇငိုၼ်းပၼ် တေတၢင်ႇပၼ် တၢင်ႇၶႃႈလႃႈၼေႃႈ၊ တၢင်ႇပဵၼ်ႁူဝ်ႁဵင် ႁူဝ်သွင် ႁူဝ်သႅၼ်ၵေႃႈယဝ်ႉၶႃႈ။ ႁဝ်းဢမ်ႇလႆႈပတိပတ်ႉတိပုတ်ႉၸေႃး ၽူဝ်ၵိၼ်လဝ်ႈသူႇယႃႈၵေႃႈ တေပဵၼ်ယူႇၼင်ႇၼၼ်ၼေႃႈ။ ၽူဝ်ၵႂႃႇမီးၸူႉထႅင်ႈ ၵႂႃႇလဵၼ်ႈၸူႉထႅင်ႈ၊ မေးပဵၼ်ၵူၼ်းလဵၼ်ႈၸူႉယူႇထႅင်ႈ ၵိၼ်ဝူၺ်ႇၸၢႆႇဝူၺ်ႇၵေႃႈ တေပဵၼ်ယူႇၼင်ႇၼၼ်ၼေႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဢမ်ႇမီးတၢင်းပတိပတ်ႉတိပုတ်ႉၸေႃး ဢမ်ႇလႆႈၵျၢင်ႉ ဢမ်ႇလႆႈၵမ် ဢမ်ႇလႆႈၼပ်ႉယမ် ဢမ်ႇလႆႈၶုၵ်းၶူၼ်ႉဝူၼ်ႉ သိၼ် သမႃႇထိ ပိင်ႇၺႃႇ ဢမ်ႇလႆႈပေႃႇမႃး ၼႂ်းတၢင်းပၢႆးဝူၼ်ႉ တၢင်းႁဵတ်းႁၢင်ႈသၢင်ႈပွင်။ ၵူၺ်းၼႃႇဝႃႈ ပေႃးႁဝ်းလႆႈပတိပတ်ႉတိပုတ်ႉၸေႃး ပုတ်ႉၸေႃးမႃးယဝ်ႉ လႆႈဝႆႈၽြႃး လႆႈၵျူဝ်းၸႃးသူးတွင်းတိူင်း ဝႆႈၽြႃး ၼင်ႈၵမ်ႇမထၢၼ်း ၵမ်းၼၼ်ႉၵေႃႈ ႁဝ်းၶႃႈၵေႃႈ တေယဵပ်ႇယၢင်ႈၶဝ်ႈၵႂႃႇလွႆးလွႆး ငွႆးၶဝ်ႈၵႂႃႇၵူႈမိူဝ်ႈၵူႈဝၼ်း တေယဵပ်ႇယၢင်ႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ်ၼေႃႈ။ ပႅၵ်ႉသမ်ႉဝႃႈ ႁဝ်းႁဵတ်းပဵၼ်လုၵ်ႈၵိၼ်ၸၢင်ႈ လင်တေႃးၽႃႉ ၼႃႈတေႃးလိၼ်သေတႃႉၼႆၵေႃႈ တီႈႁဝ်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၽႂ်လႂ် ႁဝ်းလႆႈဢေႇ ႁဝ်းလႆႈၵဵပ်းဢေႇ ႁဝ်းလႆႈၼမ် ႁဝ်းလႆႈႁွမ်သိမ်းၼမ် ၼၼ်ႉၶႃႈယဝ်ႉ ထိုင်ႁႂ်ႈၵျၢင်ႉၵမ်ၼပ်ႉယမ်ဢဝ်ၵေႃႉလဵဝ် ႁႂ်ႈၽိတ်ႈပၢင်းပုတ်ႉၸေႃးၶွင်တႄႉတႄႉမႃး ၵူဝ်းၵႆႇတႆႈ လိူၼ် 12 မူၼ်း 1 ပီမီးၼိုင်ႈပွၵ်ႈ လိူၼ်မူၼ်း ႁူၺ်ႇသုင်သုတ်း လိူၼ်မူၼ်း ႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2119 ၼီႈ ပွၵ်ႈတႃႇႁူးဝၼ်းပုတ်ႉတီႇႁႃႈ ယႃႇပေလႆႈၵၢတ်ႈလႆႈၵျႃႉၶႃႈၼေႃႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႉ တေၸွႆႈမႃးၸွတ်ႇပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတႆႈ သူးတွင်းတိူင်း ဢထိထၢၼ်ႇ ၵၢဝ်ႇထိုင်ၼႃႇမၸိုဝ်ႈသဵင် ၽြႃးပဵၼ်ၸဝ်ႈ ဢုပၵုတ်ႉ ဢရႁၼ်ႇတႃႇပႃး မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း ပုတ်ႉၸေႃးၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုတ်ႉၸေႃးလႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်း ဝၢၼ်ႈလၵ်းထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုတ်ႉၸေႃးလႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ပုတ်ႉၸေႃးလႆႈ ၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုတ်ႉၸေႃးၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ မႄႈလိမ်း မႄႈတႅင်ၼေႃႈ ၵႂႃႇပုတ်ႉၸေႃးတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုတ်ႉၸေႃးလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုတ်ႉၸေႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုတ်ႉၸေႃးလႆႈတီႈၼၼ်ႈၶႃႈ။ လိူၼ်မူၼ်း 12 မူၼ်း 1 ပီမီးၼိုင်ႈပွၵ်ႈ ဢမ်ႇလီၵၢတ်ႈလီၵျႃႉ ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ဢမ်ႇဝႃႈယူႇၼႂ်းသၽႃႇဝလႂ်သေတႃႉၼႆၵေႃႈ ဢမ်ႇတၼ်းလႆႈၵူဝ်းၵႆႇတႆႈ ပဵၼ်ဢၼ်လီသေလၢႆတၢင်းတႅၼ်းၼႃႈ။ ၵူၺ်းၼႃႇ မွင်ၵေႃႉတႄႉ ဢလူဝ်း ဢမ်ႇပွင်ႇၸႅင်ႈလႅင်းၼႆလႄႈ ဝူင်ႈဝၼ်းလိူၼ်ပီ ပူၼ်ႉၵႂႃႇၼင်ႇႁိုဝ်ၵေႃႈ ပွႆႇပူၼ်ႉၵႂႃႇပႅတ်ႈလၢႆလၢႆ။ ပီႈၼွင်ႉႁဝ်းၶႃႈ ဢမ်ႇၶတ်းၸႂ်ၵျူဝ်းၸႃး တႃႇတီႈတေပိၼ်ႇလၢႆႈလႅၵ်ႈလၢႆႈ ယုၵ်ႉယွင်ႈသၽႃႇဝ ၸၢတ်ႈပၢၼ်ၵူၼ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈမီးပၵ်းပိူင်လႄႈ မီးယိူင်းမၢႆ ပိူၼ်ႈၵေႃႈတေဢမ်ႇႁႂ်ႈမၼ်းပူၼ်ႉၵႂႃႇလၢႆလၢႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ တၢင်းၸႆးပရႃးၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇလႆႈတီႈမိူင်းၽၢင် တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈ ၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉပိုၼ်ၽႄႈ ပုၵ်ႈၸေႃႇတီႈၼၼ်ႈၶႃႈၼေႃႈ။ ၸိူဝ်းၸႃႉပဵၼ်ပေႃႈၵူၼ်းမႄႈၵူၼ်း ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်း ၸူဝ်းၵၼ်ပုၵ်ႈၸေႃႇတႆႈပၼ် လုၵ်ႈလၢင်းလုၵ်ႈလၢၼ် လုၵ်ႈလဵၵ်ႉလုၵ်ႈလႅင် ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီၶႃႈ။ တူၺ်းဢဝ်မၢင်ၵေႃႉ ပႅၵ်ႉသမ်ႉဝႃႈ ၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် ၽၢၼ်ပေႃႈၽၢၼ်မႄႈ ၽၢၼ်ပီႈၽၢၼ်ၼွင်ႉ ၽၢၼ်ႁိူၼ်းၽၢၼ်ယေး ၽၢၼ်ဢုၵ်ႉၸႃႇပိၵ်ႉၸေးသေတႃႉၼႆၵေႃႈ ဢလူဝ်း ပိင်ႇၺႃႇၶဝ်လီၼႃႇ။ ၵွပ်ႈပိူဝ်ႈဝႃႈ ပေႃႈမႄႈႁၼ်တၢင်းဢယေးယႂ်ႇ လႆႈၵူဝ်းၵႂၢႆႇတႆႈပၼ်ယူႇတႃႇသေႇ ႁဵတ်းႁႂ်ႈလုၵ်ႈဢွၼ်ႇၵေႃႉၼၼ်ႉၵေႃႈ လႆႈမႃးယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇၶွင်ၼႃႈႁိူၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ တၢင်းၽူဝ်တၢင်းမေး ၼႃႈႁိူၼ်းတႃယေး ႁႂ်ႈလႆႈၵူဝ်းၵႂၢႆႇတႆႈ လိူၼ် 12 မူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈပုၼ်ႇၸေးလေး။ ဢေႃႈ ဝႃႈႁိုဝ်ၶႃႈလႃႇ။ ၼွင်ႉတေထၢမ်ဝႃႈ မိူဝ်ႈၼႆႉ တီႈဝတ်ႉၽြႃးသိင် ပိုတ်ႇလၢၼ်ႉယူႇ ဢေႃႈ ၶႃႈၵေႃႈ။ ပိုတ်ႇၽုၺ်ႇၶႃႈ ဢွၵ်ႇၵႂႃႇပုၵ်ႈၸေႃႇမႃးလႆႈ ၵူၺ်းၼႃႇ ပႆႇလီတႆႈၼေႃႈ။ ဢေႃႈ ဢေႃႈ။ ယူႇတၢင်းလႂ်ၶႃႈလႃႇ။ ယူႇမႄႈၸူဝ်ႉဢေႃႈ။ ဢေႃႈ မႄႈၸူဝ်ႉၶႃႈ ၵႂႃႇပုၵ်ႈၸေႃႇလႆႈၼေႃႈ။ ပေႃးဢမ်ႇတၼ်းဝတ်ႉၽြႃးသိင်ၵေႃႈ ဝဵင်းၵုမ်ၵၢမ်ၵေႃႈ ၽုၺ်ႇယူႇၼႃႇ။ ဢေႃႈၶႃႈ။ လႄႈ မိူဝ်ႈၽုၵ်ႈၼႆႉ လီတႆႈၶႃႈၵေႃႈ ပေႃႈပုၼ်ႇၸေးလေး။ ယႃႇပေလႆႈၵၢတ်ႇလုၵ်ႈ လိူၼ် 12 မူၼ်း လိူၼ်မူၼ်းတဵမ်ႁူၺ်ႇ လိူၼ်မူၼ်းႁူၺ်ႇသုင်သုတ်း လိူၼ်မူၼ်းႁူၺ်ႇလိုၼ်းသုတ်း ၶွင်ပီတႆးႁဝ်းၼေႃႈ။ ဢေႃႈ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ သူးတွင်းပိုင်ႈ တၢင်းၽူဝ်တၢင်းမေး တၢင်းလုၵ်ႈတၢင်းလၢင်းၼေႃႈ။ ဢေႃႈၶႃႈ။ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ တၢင်းၶုၵ်းၶူၼ်ႉဝူၼ်ႉလႆႈ တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈပီႈၼွင်ႉတႆး လႆႈႁူပ်ႉသဵၼ်ႈတၢင်းပႆ တၢင်းတီႈလီ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵၼ်ၼေႃႈ။ ဢေႃႈၶႃႈ။ ၸႃႉတီႈမိူင်းလႂ်လႃႇလုၵ်ႈၼႆႉ။ ဢေႃႈ မိူင်းလၢင်းၶိူဝ်းဢေႃႈ။ လၢင်းၶိူဝ်း ဝၢၼ်ႈလႂ်လႃႇၼႆႉ။ ဝၢၼ်ႈၼမ်ႉတိုၼ်ႇ ႁူၺ်ႈသိမ်ႇဢေႃႈ။ ဢေႃႈ ပီႈၼွင်ႉၼမ်ႉတိုၼ်ႇ ႁူၺ်ႈသိမ်ႇ ယူႇပွတ်းဢွၵ်ႇလၢင်းၶိူဝ်းၼေႃႈ။ ဢေႃႈၶႃႈ။ လီဢဝ်ဝႃႈၼေႃႈ ပုၵ်ႈၸေႃႇမႃးႁိုင်ၵႃႈၼႆႉ ၵေႃႈဝႃႈတိုၵ်ႉလႆႈပုၵ်ႈၸေႃႇၵူၺ်း။ ပုၵ်ႈၸေႃႇႁိုင်ဢေႃႈၶႃႈ မႄႈထဝ်ႈ ဢၢႆႈတူဝ်လဵၵ်ႉၶဝ် ပုၵ်ႈၸေႃႇဢေႃႈ။ လီၼႃႇ လီၼႃႇ ၵူဝ်းၵႂၢႆႇတႆႈတႃႇသေႇၼႃႇလုၵ်ႈၼႃႇၼေႃႈ။ ဢေႃႈၶႃႈ။ မိူဝ်ႈပႆႇလႆႈပုၵ်ႈၸေႃႇ ပဵၼ်ၼင်ႇႁိုဝ်လႃႇ။ ၵေႃႈ ပၵတိ တႄႉ မႄႈထဝ်ႈၶဝ်ဝႃႈ မၼ်းပုၵ်ႈၸေႃႇလီ ၼွင်ႉၵေႃႈလႄႈ ပုၵ်ႈၸေႃႇတၢမ်းမႄႈထဝ်ႈၶဝ်ဢေႃႈၶႃႈလူင်။ လီ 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 ႁဵတ်းၸွမ်းၼင်ႇတီႈပိူၼ်ႈလၢတ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵူၼ်းထဝ်ႈပိူၼ်ႈ ဢၢပ်ႇၼမ်ႉၵပ်းၼမ်ႉမႆႈမႃး ဢွၼ်တၢင်းႁဝ်း ပိူၼ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီ ပိူၼ်ႈထိုင်လႆႈမွၵ်ႇလၢတ်ႈပၼ်ႁဝ်းၼေႃႈ။ ဢေႃႈၶႃႈ။ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇတူဝ်ႈတွၼ်းၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေး ၶႂ်ႈပိုင်ႈထၢမ်ပေႃႈၸေးလေး ပေႃးဢွၵ်ႇလူတ်ႉၵူၼ်းဝၼ်းသုၵ်းၼႆႉ ဢွၵ်ႇလႆႈဝၼ်းသင်ၶႃႈ။ လိူၼ် 12 ၼႆႉၶႃႈ။ မႄႈလဵင်ႉတၢင်းလႂ်လႃႇၼႆႉ။ မႄႈလဵင်ႉတၢင်းၵဵင်းမႆႇၼႆႉဢေႃႈ တၢင်းႁိမ်းဝတ်ႉၸေႇတီႇလဵမ်ႇၼႆႉၶႃႈဢေႃႈ။ လူဝ်ႇ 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 ၼေႃႈ ၵေႃႈပုၵ်ႈၸေႃႇတဵၼ်းတီႈလႂ်လႃႇ ၸေႇတီႇလဵမ်ႇၼႆႉ။ တၢင်းႁိမ်းတီႈပေႃႈၸေးလေးၶၢႆတဵၼ်းၼႆႉၶႃႈဢေႃႈ။ ဢေႃႈ တီႈဝဵင်းၵုမ်ၵၢမ်ၶႃႈ။ ဢေႃႈ ဝဵင်းၵုမ်ၵၢမ်ၼေႃႈ။ လႄႈၵေႃႈ ဢေႃႈၶႃႈ ဝၼ်းသွၵ်ႉၵျႃႉ ဝၼ်းသုၵ်း တင်းၽူဝ်တင်းမေးၼႆႉၵေႃႈဝႃႈႁိုဝ်။ ပဵၼ်လုၵ်ႈသၢဝ်ၶႃႈဢေႃႈ ပဵၼ်ပေႃႈၵပ်းလုၵ်ႈမၼ်းဢေႃႈ ဝၼ်းသုၵ်း။ သုၵ်းၼင်ႇၵၼ်ၼေႃႈ။ ဢေႃႈ သုၵ်းၼင်ႇၵၼ်ၶႃႈ။ ယႃႇပေၸႂ်ႉသီမူၼ်ႇ မူၼ်ႇထဝ်ႈမူၼ်ႇၼုမ်ႇ ယႃႇပေၸႂ်ႉ သီၵမ်ႇၸိူဝ်းၼႆႉၼေႃႈ ၸႂ်ႉသီၶၢဝ် သီလႅင်လႅင် လေႃးၶၢဝ်ၶၢဝ် ယူဝ်းယူဝ်း။ သီၶၢဝ်ၶႃႈဢေႃႈ ပေႃႈၸေးလေး။ ၶႅမ်ႉ ၶႅမ်ႉ ၶႅမ်ႉၼႃႇလုၵ်ႈ ၶႅမ်ႉၼႃႇလုၵ်ႈၼႃႇ။ ဢေႃႈ သိုဝ်ႉၵႂႃႇသိုဝ်ႉ မႃးသိုဝ်ႉလူတ်ႉႁေၵေႃႈ ပိူၼ်ႈဝႃႈတေဢဝ်မိူဝ်းဝၼ်းလႂ်ၼႆၶႃႈ ဝႃႈၶႃႈ ဝႃႈပႆႇလႆႈထၢမ်ပေႃႈၸေးလေးႁဝ်းၶႃႈ ဝၼ်းၼႆႉၶႃႈ။ ဝၼ်းသွၵ်ႉၵျႃႉ ဝၼ်းသုၵ်း ထီႉ 7 ၼႃႇလုၵ်ႈ။ ဢေႃႈ ဝၼ်းထီႉ 7 ၶႃႈၼေႃႈ။ ဝၼ်းႁူဝ်ၶဝ်ႈ ဝၼ်းၼၼ်ႉ ၶႅမ်ႉၼႃႇၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ယိၼ်း ဢေႃႈ ဝၼ်းထီႉ 7။ ဝၼ်းထီႉ 7 ၼႆႉၼေႃႈ။ ပုၵ်ႈၸေႃႇတႆႈမႃးႁိုင်ယဝ်ႉၼႄလုၵ်ႈ။ ဢီႈသင်ၶႃႈၵေႃႈ။ ပုၵ်ႈၸေႃႇတႆႈတဵၼ်းမႃးႁိုင်ယဝ်ႉၼႄ။ ဢေႃႈ တႆႈမႃးလၢႆပီယဝ်ႉၶႃႈ တင်ႈတႄႇမီးတီႈဝတ်ႉၽြႃးသိင်တီႈလဵဝ်ၼၼ်ႉၶႃႈဢေႃႈ။ ဢေႃႈ လူဝ်ႇ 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 ပုၵ်ႈၸေႃႇတႆႈမႃးႁိုင် ၸႃႉတီႈမိူင်းလႂ်လႃႇလုၵ်ႈ။ ၸႃႉတီႈမိူင်းသႅၼ်ဝီၶႃႈ။ ဢေႃႈ ပီႈၼွင်ႉသႅၼ်ဝီၼႆႉၼေႃႈ။ ဢေႃႈၶႃႈ မိူင်းသႅၼ်ဝီၶႃႈ။ မိူဝ်ႈလဵဝ်တႄႉ ယူႇၸမ်တီႈၶၢႆၼႃႇၶႃႈယဝ်ႉ။ လီၼႃႇ လီၼႃႇၼေႃႈ။ ၵူၼ်းႁၢင်ႈလီ ၵူၼ်းလဝ်ႈၼႆႉ ပိူၼ်ႈယူႇသႅၼ်ဝီၵၼ်တင်းသဵင်ႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈၸေးလေး။ မိူဝ်ႈလဵဝ် ပုၵ်ႈၸေႃႇတႆႈမႃး ပဵၼ်ၼင်ႇႁိုဝ်ၼင်ႇႁႃလႃႇ တၢင်းပဵၼ်ယူႇ။ ဢေႃႈ ၶႅမ်ႉ ၶႅမ်ႉလႅပ်ႈ ဢေႃႈ ၼႃႈၵၢၼ်တႃငၢၼ်းၵေႃႈလီၶႃႈ ဢေႃႈ ပေႃႈၸေးလေး။ ၼႃႈၵၢၼ်တႃငၢၼ်းလီၼေႃႈ။ ဢေႃႈ တႆႈတင်းမႄႈတင်းလုၵ်ႈတင်းပီႈၼွင်ႉၸိူဝ်ႉၶိူဝ်း တႆႈမူတ်းၶႃႈ။ လီ ၵူဝ်းၵႆႇတႆႈ ၽြႃးတြႃးသင်ႇၶႃႇ ယူႇၼႂ်းၵႄႈၵၢင်မၢၵ်ႇႁူဝ်ၸႂ်တႃႇသေႇၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်းလုၵ်ႈ မႂ်ႇသုင်လုၵ်ႈ။ ဢေႃႈ မႂ်ႇသုင်ၶႃႈ ၸဝ်ႈၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈၶႃႈ လုၵ်ႈ တေပၼ်ပူႇၸႃႇတဵၼ်း ပေႃႈ ဝၼ်းၼႆႉမၼ်းလီၵေႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈ ၸွင်ႇၵွႆႈတႆႈမိူဝ်ႈၽုၵ်ႈၼႃႇလုၵ်ႈ။ ဝၼ်းပွၵ်ႈတႃႇႁူႉ ဝၼ်းပုတ်ႉ တီႈ 5 လိူၼ် 12 မူၼ်း ၸင်ႇၵွႆႈတႆႈၼေႃႈ လုၵ်ႈၼေႃႈ။ ဢေႃႈ တႆႈဝၼ်းၽုၵ်ႈၼေႃႈ။ ဢေႃႈၶႃႈ လုၵ်ႈပုၵ်ႈၸေႃႇလႂ်မႃးလႃႇ။ ဢေႃႈ ဢမ်ႇၸႂ်ႈၼႆ ၸဝ်ႈတေဢဝ်ပႆပုၵ်ႈၸေႃႇဝၼ်းၼႆႉဢိတ်းဢႃႈ။ ဢိူဝ်ႈ ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတႆႈလုၵ်ႈ ၵူဝ်ဢမ်ႇတၼ်းၶိုတ်းပိူၼ်ႈ ၵႂႃႇပုၵ်ႈၸေႃႇမႃးဝႆႉၼႃႈလုၵ်ႈၼႃႈ။ ၸဝ်ႈ ဢေႃႈ ပုၵ်ႈၸေႃႇဝၼ်းလႆႈယူႇၼေႃႈ။ ဢေႃႈ ၵႂႃႇပုၵ်ႈၸေႃႇမႃးလႆႈၶႃႈ ၵူၺ်းၼႃႇ ဢမ်ႇပႆႇလီၽႆးၸပ်းတဵၼ်းတႆႈၼေႃႈ။ လုၵ်ႈတေၵႂႃႇတီႈလႂ်လႃႇ။ လုၵ်ႈတေၵႂႃႇၽၢင်တီႈၼႃႈ မေႃသႃႇဝႃႈၼႆႉၶႃႈ။ ဢိူဝ်ႈ လႆႈ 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 လွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢၼ်ၽိတ်းပၢင်း မႃးပုၵ်ႈၸေႃႇတီႈႁိူၼ်းတီႈယေး တင်းၽူဝ်တင်းမေးၼႃႈလုၵ်ႈ။ ၸဝ်ႈ ၶွပ်ႈၶုၼ်ၸဝ်ႈ။ မႂ်ႇသုင် မႂ်ႇသုင် ယိၼ်းလီလုၵ်ႈ။ ၶႃႈ ၶွပ်ႈၶုၼ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈလုၵ်ႈ။ ဢေႃႈ ဢၼ်တဵၼ်းၼႆႉ မီးၵႃႈလႂ်ၶႃႈ။ ဢေႃႈ ယူႇတၢင်းလႂ်ၶႃႈ။ မီးတီႈတၢင်းဝတ်ႉမီးၼႃႈၼႆႉဢေႃႈ။ ဢေႃႈ ၵႂႃႇတီႈၸရိယႃးသိင်ႇၵိူဝ်ႇလုၵ်ႈ တီႈႁိမ်းသေဝဵၼ်ႉ ပူၼ်ႉၵျွင်းၼၼ်ႉၵႂႃႇၼေႃႈ။ ၸဝ်ႈ ၸရိယႃးသိင်ႇၵိူဝ်ႇ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈတေထိုင်သေဝဵၼ်ႉ တီႈဝၢၼ်ႈမႄႈၼႃႉၼၼ်ႉဢေႃႈ။ မိူဝ်ႈလဵဝ်ယူႇတီႈဝတ်ႉမႄႈၼႃႉႁၼ်ႉၼႄႇ။ ဢေႃႈၶႃႈ။ ဢိူဝ်ႈ ၵႂႃႇတီႈၸရိယႃးသိင်ႇၵိူဝ်ႇ ၸွင်ႇႁူႉၸၵ်းသေဝဵၼ်ႉမႄႈၼႃႉၶႃႈႁိုဝ်။ သေဝဵၼ်ႉမႄႈၼႃႉ။ ဢေႃႈ ဢေႃႈ သေဝဵၼ်ႉ။ မီးတၢင်းလႂ်တၢင်းၶႃႈ။ မီး ပေႃးႁဝ်းဝၢႆႇၼႃႈၵႂႃႇၵဵင်းလၢဝ်ၼႆႉၵေႃႈ တေယူႇၽၢႆႇသၢႆႉမိုဝ်းဢေႃႈ ၽၢႆႇတူၵ်းတၢင်းၶႃႈဢေႃႈ။ ဢေႃႈ ဢေႃႈ။ ဢိူဝ်ႈ ဢွၼ်တၢင်းတီႈတေထိုင်သေဝဵၼ်ႉၼၼ်ႉ ယူႇၽၢႆႇလဵဝ်ၵၼ်ၶႃႈၼႃႈ။ ဢေႃႈ။ ဢိူဝ်ႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈ။ မႂ်ႇသုင် မႂ်ႇသုင်ၶႃႈ ၶႃႈ။ မႂ်ႇ သုင်ၶႃႈ။ ႁႄႇလူဝ်ႇၶႃႈ ပေႃႈ။ ဝႃႈႁိုဝ်လုၵ်ႈ။ ဢၼ်လုၵ်ႈၶႂ်ႈထၢမ်ပေႃႈၶႃႈ ဢၼ်မိူဝ်ႈဝၼ်းသုၵ်းႁဝ်းၶႃႈ ဢၼ်ပုၵ်ႈၸေႃႇတဵၼ်းမႃးတႆႈႁဝ်း ဢၼ်တီႈလႅမ်ၽၢႆႇသၢႆႉမိုဝ်းၼၼ်ႉ မၼ်းမွတ်ႇပႅတ်ႈတိၵ်းတိၵ်းၶႃႈၼႆပေႃႈ ပဵၼ်သင်ၶႃႈၼၼ်ႉ။ လႅမ်ၸေႈၽိူၵ်ႇၼေႃႈ။ ဢေႃႈ လႅမ်ၸေႈၽိူၵ်ႇၶႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းသုၵ်းဢႃႈ။ ဢိူဝ်ႈ ဝၼ်းသုၵ်း ဢႃႇယုၵႃႈႁိုဝ်လႃႇ။ ဢၼ်ၼၼ်ႉဢေႃႈ ဢၼ်မီး 55 ၶႃႈ။ 55 ၼႆၼေႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇဝတ်ႉၽြႃးသိင်ၼေႃႈ။ ဢေႃႈ တီႈဝတ်ႉၽြႃးသိင်ၼေႃႈ။ ဢေႃႈ ႁႂ်ႈလုၵ်ႈပုၵ်ႈၸေႃႇၵူႈလိူၼ်ၵူႈလိူၼ်ႁႃႉ။ ပေႃးဝၼ်းဢၼ်ၼႆႉၼႆႉ ပေႃးဝၼ်းလိူၼ်မူၼ်းၼႆႉ တႆႈထႅင်ႈၵမ်းၼႃႈလုၵ်ႈၼႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢဝ်ဢၼ်ၸေႈၶၢဝ်ဝႆႉ ဢၼ်ၼၼ်ႉႁႃႉၼႆ ဝႆႉၽၢႆႇသၢႆႉၶိုၼ်းႁႃႉၼေႃႈ။ ဝႆႉၽၢႆႇသၢႆႉ မၼ်းတေမီးၽွင်းယၢမ်း တေႃႇပေႃးထိုင်လိူၼ်မူၼ်းၼႆႉၵူၺ်း မၼ်းတေမီးၵူၼ်းၶႂ်ႈမႃးႁိမ်ငိုၼ်းႁိမ်ၶမ်းလုၵ်ႈၼႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ လုၵ်ႈၶႂ်ႈထၢမ်တူၺ်း ဢၼ်တီႈၼႂ်းၵၢတ်ႇလူင် ၸွင်ႇၸႂ်ႈတဵၼ်းပေႃႈၶႃႈၼၼ်ႉ။ ဢမ်ႇၸႂ်ႈ ဢမ်ႇၸႂ်ႈၶႃႈ။ ဢေႃႈ လုၵ်ႈၵႂႃႇပုၵ်ႈၸေႃႇမႃးယဝ်ႉ လုၵ်ႈယိပ်းတဵၼ်းယဝ်ႉလႄႈ ၼႆ မီးတီႈတႂ်ႈၵၢတ်ႇ မိူဝ်းတၢင်းဢွၵ်ႇၵၢတ်ႇ တၢင်းဢွၵ်ႇႁဝ်း လုၵ်ႈၵေႃႈလၵ်ႉတူၺ်းၵႂႃႇဝႃႈ မိူၼ်ၵႃႈၼႆႁႃႉၼႄႇ။ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၸူမ်းဢႃႈၶႃႈ ပေႃႈ ဝၼ်းၼၼ်ႉၵေႃႈ ၸူမ်းဢႃႈ။ ယဝ်ႉၵေႃႈ လုၵ်ႈၸပ်းဢႃႈၵေႃႈ ဢဝ်ဝတ်ႉထႅင်ႈ ၸပ်းဢႃႈၵေႃႈ ဢဝ်ဝတ်ႉထႅင်ႈ ဢၼ်ၼၼ်ႉတိၵ်းတိၵ်း။ ၸႂ်ႈ ၸႂ်ႈဝႃႈ မၼ်းၸိူင်ႉၼင်ႇဝႃႈ မၼ်းၶဝ်တေမႃးယွၼ်းၵူႈယွၼ်းႁိမ် ယွၼ်းႁိမ်ယဝ်ႉ ပေႃးႁဝ်းဢမ်ႇပႆႇပၼ် မၼ်းၵေႃႈတေဢဝ်တိၵ်းတိၵ်းၼႃႇ မၼ်းၸိူင်ႉၼၼ်ၼႃႇ။ ပီႈၼွင်ႉၼွင်ႉၼႆႉ မီးသူၺ်ႇပီႈၼွင်ႉၼႆႉ ၸိူင်ႉၼၼ် လုၵ်ႈ။ ဢေႃႈၶႃႈ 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 ၸူမ်းဢႃႈၶႃႈ ပေႃႈ ၸူမ်းဢႃႈၶႃႈ ၸူမ်းၸူမ်းၼမ်ၼမ်ၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဢူဝ်ႈ ဝႃႈႁိုဝ်လႃႇလုၵ်ႈ။ လုၵ်ႈၶႂ်ႈဢၵူဝ်းပေႃႈတူၺ်းပၼ် လၢၼ်ၶႃႈဢိတ်းလူး။ မၼ်းပဵၼ်သင်လႃႇလုၵ်ႈ။ လၢၼ်ၶႃႈၼႆႉ မၼ်းၵႂႃႇႁဵတ်းၵၢၼ် တင်ႈတႄႇဝၼ်းထီႉ 30 ၸူၼ်ထိုင်မိူဝ်ႈလဵဝ် မၼ်းၵေႃႈပႆႇႁၢႆၶိုၼ်းၼႃႇ။ မၼ်းၵႂႃႇႁဵတ်းၵၢၼ်ဢဝ်ၵမ်းၼႆႉ တင်ႈတႄႇမၼ်းႁဵတ်းၵၢၼ်မႃး မၼ်းငူဝ်းငူဝ်းငေႉငေႉဢႃႈ။ ဢသၢၵ်ႈမၼ်းၵႃႈႁိုဝ်လုၵ်ႈ။ ဢသၢၵ်ႈမၼ်း မၼ်းလႆႈၶဝ်ႈ 26။ တေၶဝ်ႈ 26 ၵူၼ်းၸၢႆးၼႆႉ ၼၢင်းယိင်းလုၵ်ႈ။ ၼၢင်းယိင်းဢေႃႈ ပဵၼ်ဝၼ်းဢႃးတိတ်ႉဢေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ဢေႃႈၶႃႈ။ မၼ်းၵေႃႈႁဵတ်းၵၢၼ်ၵၢင်ၶိုၼ်းၼႆႉ ၵၢင်ဝၼ်းလုၵ်ႈ။ မၼ်းႁဵတ်းၵၢၼ်ၵၢင်ဝၼ်းဢေႃႈ။ ႁဵတ်းၵၢၼ်ၵၢင်ဝၼ်းၼႆၼေႃႈ။ ဢေႃႈၶႃႈ။ ဢသၢၵ်ႈ 26 ႁႂ်ႈမၼ်းၼႃႇ မိူဝ်ႈၼႆႉ တၼင်းလႃႇ ဝၼ်းၸၼ် တီႈ 3 ၼႆႉ ႁႂ်ႈမၼ်းသုတ်းၶၢႆႉတီႈၼွၼ်းၼႃႇ။ သုတ်းၶၢႆႉ ဢေႃႈ ၶႃႈ သုတ်းၶၢႆႉတီႈၼွၼ်းယဝ်ႉၼႆၵေႃႈ ပေႃးဝၼ်းလိူၼ်မူၼ်းၼႆႉၼေႃႈ။ ဢေႃႈ ႁႂ်ႈမၼ်းၵေႃႈပွႆႇပႃလုၵ်ႈသၢမ်တူဝ်ၼႃႇ ပွႆႇပႃလုၵ်ႈသၢမ်တူဝ် ယဝ်ႉၵေႃႈ ၵႅတ်းၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းပႅတ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ လွႆးပႅတ်ႈပႃးယဝ်ႉ တႆႈတဵၼ်းတႃႇမၼ်းယူဝ်းယူဝ်း ၼိုင်ႈၸုမ်ႇၼႃႇ။ ဢေႃႈ ဢေႃႈၶႃႈ။ ဢၼ်ၼႆႉၼႆႉ သူၼ်ႇမၢၵ်ႈၼႆႉ မၼ်းပေႃးတႆႈတဵၼ်း မၼ်းတေၵႂႃႇၶဝ်ႈ ဢၼ်ၼၼ်ႉ တီႈၶဝ်ဝႃႈ ဢၼ်ၼၼ်ႉ ၼၵ်ႉပူတ်ႇ မၼ်းၵေႃႈၶဝ်ႈ ၸွမ်းထမ်ႇမတြႃးၼႆႉ။ ၸဝ်ႈဝႃႈ ၸဝ်ႈဝႃႈ မၼ်းၸႂ်ႈ မၼ်းၵႂႃႇတၢင်းၼၼ်ႉလႆႈ ၵူၺ်းၼႃႇဝႃႈ ဝူတ်ႈၵၢမ်ႇၵဝ်ႇမၼ်း ပႆႇလႆႈပေႉလူး လၢတ်ႈၼႄပၼ်ၶဝ်ႁေ။ ဢေႃႈ ဢေႃႈၶႃႈ။ ပူႇၼၢႆးၼၢႆးႁဝ်း ပိူၼ်ႈဢမ်ႇၵျိူၵ်ႈလုၵ်ႈ မၼ်းဢမ်ႇၸႂ်ႈဝႃႈ ၵိလေႇသႃႇၵူၼ်းႁဝ်း မၼ်းတေပႅတ်ႈလႆႈငၢႆႈငၢႆႈလုၵ်ႈၼႃႇ ဝူတ်ႈၵၢမ်ႇၵူၼ်းႁဝ်း မၼ်းဢမ်ႇၸႂ်ႈဝႃႈ ပႅတ်ႈလႆႈငၢႆႈငၢႆႈၼေႃႈ။ လႄႈၵေႃႈ မိူဝ်ႈလဵဝ် မၼ်းတင်ႈပတိထၢၼ်ႇၵိၼ်ၸေး မၼ်းၵေႃႈၶဝ်ႈၸွမ်း ဢၢႆႈ ၽႃႇသႃႇၵူၼ်းၸိၼ်းၼၼ်ႉၼႃႇ။ ၸဝ်ႈပႃႈၸမ် ပဵၼ်ႁၢင်ႈၵိၼ်ၸိူင်ႉၼၼ်လႆႈ ၵူၺ်းၼႃႇဝႃႈ ယႃႇပေလိုမ်းဝႃႈ ဢယွႆႇႁဝ်းတိုၵ်ႉဢေႇယူႇၼေႃႈ ႁဝ်းလူဝ်ႇမီးၼႃႈႁိူၼ်းမီးႁၢင်ႈယူႇၼႆ။ ပေႃးမၼ်းပွင်ႇၸႂ် ႁႂ်ႈမၼ်းထူဝ်းႁႃလႄႈလုၵ်ႈၼႃႇ။ ဢေႃႈ တေသပ်းလႅင်းၼႄပၼ် ၵူၺ်းၼႃႇဝႃႈ မိူဝ်ႈလဵဝ်ၼႆႉ ႁႂ်ႈမၼ်းပုၵ်ႈၸေႃႇ ပေႃးမၼ်းၵူဝ်းၵႆႇၼင်ႇၼႆ တၢင်းယူႇလီမၼ်းၵေႃႈ တေလီၵႂႃႇၼႃႇၼေႃႈ။ တေၵႂႃႇႁဵတ်းၼင်ႇၼၼ် ႁဝ်းၵေႃႈဢမ်ႇၸႂ်ႈလႆႈဝႃႈႁၢမ်ႈသီး ႁဝ်းၵေႃႈဢမ်ႇၸႂ်ႈလႆႈဝႃႈသၢၼ်ၶတ်းၼႃႇလုၵ်ႈၼႃႇ။ ဢေႃႈ မႅၼ်ႈယဝ်ႉ။ ၸဝ်ႈဝႃႈ ၵူၺ်းၼႃႇဝႃႈ ဝူတ်ႈၵၢမ်ႇၶွင်ၵူၼ်းႁဝ်း ဢမ်ႇၸႂ်ႈဝႃႈ ၵိုင်ႉၵၢင်ႉတေဢွင်ႇပဵၼ်ၽြႃးပဵၼ်ၸဝ်ႈ မိူၼ်ၼင်ႇၵမ်းလဵဝ်ၼင်ႇၼၼ် မၼ်းဢမ်ႇလႆႈၼႃႇ။ ဢေႃႈၶႃႈ။ မၼ်းပဵၼ်ဢမ်ႇလႆႈၶႃႈ။ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ၵိလေႇၶွင်ၵူၼ်း မၼ်းမီးယူႇ ၵိလေႇသႃႇၵူၼ်းၼႃႇ။ ဢေႃႈၶႃႈ။ ဢဝ်ၼင်ႇၼႆ မူၼ်ႉမႄးၼင်ႇၼႆၼႃႇလုၵ်ႈ။ ၶၢႆႉတီႈၼွၼ်း ၵႅတ်းၶူၼ်ႁူဝ် ပွႆႇပႃ ယဝ်ႉၵေႃႈ တႆႈတဵၼ်းပၼ် ဝၼ်းလိူၼ်မူၼ်းၼႃႇ။ ဢေႃႈၶႃႈ။ ပွႆႇပႃသၢမ်တူဝ်ၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈ။ ဢေႃႈ ပႃယၢင်ႇၵေႃႈလႆႈယဝ်ႉ။ ပႃလုၵ်ႈဢေႃႈလုၵ်ႈ ပႃလုၵ်ႈလုၵ်ႈ သၢမ်တူဝ်။ ဢေႃႈ ပႃလုၵ်ႈၼေႃႈ သၢမ်တူဝ်။ ဢေႃႈၶႃႈ ဢေႃႈၶႃႈလုၵ်ႈ။ ပေႃးလိူၼ်မူၼ်းၼႆႉၼေႃႈ။ ဢေႃႈၶႃႈလုၵ်ႈ။ ပေႃးႁဵတ်းၼၼ်ၵေႃႈ မၼ်းတေႁၢႆၶိုၼ်းၼေႃႈ။ မၼ်းတေၶိုၼ်း မၼ်းတေလီၶိုၼ်းလုၵ်ႈ။ တီႈမၼ်းပဵၼ်ၼင်ႇၼၼ် ဢေႃႈ လႄႈၵေႃႈ ပိူဝ်ႈဝႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇမၼ်းၼၼ်ႉၼႃႇ ပူႇၼၢႆးမၼ်း ပေႃႈၵိူတ်ႇမႄႈၵိူတ်ႇ မၼ်းဢမ်ႇၵျိူၵ်ႈၼႃႇ။ ဢေႃႈၶႃႈ။ ပိူၼ်ႈၵေႃႈလႆႈၵိၼ်လႆႈယမ်ႉလုၵ်ႈ။ လုၵ်ႈယူႇဝႃႈ မၼ်းၵႂႃႇၽိတ်းယၢင်ႇတၢင်ႇတီႈၼႆႉၵေႃႈ မၼ်းႁဵတ်းၵၢၼ်ၼၼ်ႉၵေႃႈ မၼ်းၵႆႉၶဝ်ႈယုမ်ႈဢၼ်ၼၼ်ႉၼေႃႈ။ ၸဝ်ႈဝႃႈ ႁဵတ်းမႄးၼင်ႇၼႆၼႆႉ လုၵ်ႈၼေႃႈ။ ဢေႃႈ ဢေႃႈၶႃႈ ၶႃႈ။ ၵေႃႈ ပုၵ်ႉၸေႃႇတီႈဝဵင်းၵုမ်ၵၢမ်ၼၼ်ႉၼႃႇ လုၵ်ႈၼႃႇ။ ဢေႃႈၶႃႈ လုၵ်ႈလႆႈ တႆႈတႃႇသေႇ လုၵ်ႈလႆႈ တႆႈတႃႇသေႇ တီႈဝဵင်းၵုမ်ၵၢမ် မၢင်ပွၵ်ႈၵေႃႈ ၵႂႃႇတီႈပီႈၵူၼ်းမိူင်း တီႈမၼ်းယူႇႁိူၼ်း ဢႃႇယၢင်ႇၵႃႈတီႈ ၼွင်တေႃႇၶမ်း တၢင်းလင်မေႃႇမႄႈၸူဝ်ႈ။ တၢင်းမေႃႇမႄႈၸူဝ်ႈၼၼ်ႉၼႃႇ။ မိူဝ်ႈလုၵ်ႈၶဝ်ပႆႇပုၵ်ႉၸေႃႇတႆႈ ပဵၼ်ၼင်ႇႁိုဝ်လႃႇ တၢင်းပဵၼ်ယူႇလုၵ်ႈၶဝ်။ ဢေႃႈ ၵွၼ်ႇႁဝ်းပႆႇပုၵ်ႉၸေႃႇၼႆႉ ၼႃႈႁိူၼ်းၵေႃႈဢမ်ႇပေႃးလီ လွင်ႈငိုၼ်းလွင်ႈတွင်းၵေႃႈ မၼ်းၶတ်းၶတ်းၶၢတ်ႇၶၢတ်ႇၼၼ်ႉၼႃႇ။ လင်ၸၢၵ်ႇလုၵ်ႈၶဝ် ပုၵ်ႉၸေႃႇမႃးလႆႈပီပၢႆၼေႃႈ။ ၵမ်းၼႆႉ လူတ်ႉၵေႃႈလႆႈသိုဝ်ႉမႃး ၵမ်းၼႆႉ ၼႃႈႁိူၼ်းၵေႃႈ ႁဝ်းသွၼ်ဢီႈသင်ၵေႃႈ မၼ်းထွမ်ႇၵႂၢမ်းၵၼ်ၼၼ်ႉၼေႃႈ။ ၼၼ်ႉၼႃႇ ၶဝ်ၵေႃႈၵႂၢမ်းၵၼ်ၼေႃႈ။ တင်းလုၵ်ႈတင်းမေးၼႆႉၼေႃႈ။ ဢေႃႈ မၼ်းပေႃးမီးလွင်ႈၽိတ်းမေႃးၵၼ်ထႅင်ႈၼၼ်ႉ။ ၼၼ်ႉၼႃႇ လီဢႃႈ ၸူမ်းၸွမ်းၼႃႇလုၵ်ႈၼႃႇ လၢတ်ႈၼႄပီႈပီႈၼွင်ႉၼွင်ႉ မိတ်ႈသူၺ်ႇတႆးၵေႃႉတႆးသေပႃးၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ ၶႃႈ မႂ်ႇသုင် မႂ်ႇသုင်ၶႃႈ။ ၸၢႆးႁဝ်း ၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ လမ်းဝူင်းပၼ်ႇမူၼ်းၵႃႈသွင်ၵေႃႉ မၢဝ်ႇတင်းလႄႈသၢဝ်ၵေႃႈ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႉဝႆႉ ၵူဝ်ႁၢႆႉဝၢႆးၵႂႃႇ။ မိူဝ်ႈလမ်းဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း ပၢင်လမ်းဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆးပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ ၸၢႆးႁဝ်း ၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မိူဝ်ႈလမ်းဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း ပၢင်လမ်းဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆးပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢိူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ ၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တင်းၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈႁူပ်ႉထူပ်းတၢင်းယူႇလီမၢၵ်ႈမီး တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တၢင်းလီတၢင်းမျၢတ်ႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ယူႇၵႂႃႇၵိၼ်ၵႂႃႇၼႆၵေႃႈ ႁႂ်ႈတဵမ်ထူၼ်ႈၸေးၸုင် တၢင်းယူႇလီမၢၵ်ႈမီး မဝ်ႇၵႃႉၵဵဝ်ႇၸႃး ပၢတ်ႈထၼႃႇလွင်ႈလႂ် တီႈလႆႈသူးတွင်းထိုင် တေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈလႆႈမၢၵ်ႈမီးလီ ပဵၼ်ၵတ်းယဵၼ်တူဝ်တွၼ်ႈ ပုၼ်ႈၽွၼ်း တီႈၼၢင်းၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် တီႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ် ၶႂ်ႈတွၼ်ႈ ပုၼ်ႈၽွၼ်း တီႈၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၶိတ်ႉတူၵ်းသႂ်ႇလုၵ်ႈလၢၼ် ပဵၼ်ၸွင်ႇၽိူၵ်ႇ တီႈငမ်းမုင်းငမ်းပၼ်လုၵ်ႈလၢၼ် ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်တွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႉ ပူႇၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပူႇၸေႃႇတီႈၼၼ်ႈၶႃႈ။ ပွႆးၵထိင်ႇ ၵျွင်းပဵင်းလူင် တေမီးၶိုၼ်ႈၼႂ်းဝၼ်းမိူဝ်ႈၽုၵ်ႈယဝ်ႉ ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 5 လိူၼ် 12 မူၼ်း ပီႈၼွင်ႉႁဝ်းၶႃႈၼေႃႈ။ တေမီးၵၢင်ၼႂ်တဵမ်ၸဝ်ႉ တေႃႇပေႃးထိုင်ၵၢင်ဝၼ်းတဵင်ႈ ဝၢႆးသေၵၢပ်ႈသွမ်းဝၼ်း ၵိၼ်ၶဝ်ႈဝၼ်းယဝ်ႉၵေႃႈ ၸွႆႈၵၼ်ၽဵဝ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ ပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပူႇၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢဵင်းၽိမ်း သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႈ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်း တေဢဝ်လိူၼ် 12 ၼႆႉၵႂႃႇ ၽွင်းယၢမ်း 3-4 လိူၼ်ၼႆႉ ပိူၼ်ႈတေသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈ တီႈယၢမ်းဢၼ်ၼႆႉၶႃႈၼေႃႈ တီႈႁိူၼ်းၵဝ်ႇပိူၼ်ႈတေယႃႉ တီႈသႅင်ၵဝ်ႇပိူၼ်ႈတေယႃႉ ပိူၼ်ႈတေပူၵ်းမႂ်ႇၼႆလႄႈ ၵႂႃႇယူႇထႅင်ႈၽၢႆႇၼိုင်ႈ ၶွင်ၵိဝ်ႇၶွင်တၢင်း။ ပေႃးၸိူင်ႉၼင်ႇၼၼ် ပေႃးၵႂႃႇႁၢမ်ႈၺႃးၼႆၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆး ၼၢင်းပေႇယူႇတၢင်းလႂ်ၶႃႈၼၼ်ႉၼႆၼေႃႈ တွင်ႈထၢမ်တီႈၼၼ်ႈလႆႈၶႃႈ။ ပိူၼ်ႈသုတ်ႉၶၢႆႉ ပိူၼ်ႈတေပူၵ်းသႅင်မႂ်ႇႁိူၼ်းမႂ်ႇပိူၼ်ႈၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇလႆႈၼႂ်းဝဵင်းလမ်းပၢင်း တီႈသႅင်မႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျတ်း တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇဝၼ်းၵၢၼ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸဝ်ႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇဝၼ်းၵၢၼ်းၼႆၵေႃႈ ၼႂ်းၽွင်းယၢမ်းပီၵေႃးၸႃႇ 1387 ၶူႈပီငူးဢွၼ်ႇၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇဢူၼ်ပိူဝ်ႉ ႁူမ်ႈလူၺ်ႈဝၼ်းၸၼေႇဝၼ်းသဝ် သတိလွင်ႈၽေးၶိူင်ႈၸၢၵ်ႈ ၵူၺ်းၼႃႇဝႃႈ လုၵ်ႈဝၼ်းဢူၼ်ပိူဝ်ႉတဵမ်ပၢၵ်ႇ တေပဵၼ်ဝၼ်းၵျႃႇ သပတေးဝၼ်းၽတ်းဢေႃႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင်တူၵ်းထွင်ႇယူႇၼႂ်း သၽႃႇဝဢယွႆႇၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းလူႉသုမ်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈသုမ်းႁူသုမ်းတႃ သုမ်းၶႅၼ်သုမ်းၶႃ သုမ်းလိူတ်ႈသုမ်းၼိူဝ်ႉ ၼႂ်းၸၢတ်ႈပၢၼ်ၵူၼ်းႁဝ်း ပဵၼ်ပုၼ်ႈၽွၼ်းလီၶႃႈ လႆႈၵူဝ်းၵႆႇတႆႈယဝ်ႉ မွင်ၵေႃႉတၢၼ်ႇလီလူႉႁၢႆတၢႆပႅတ်ႈၵၼ် ၵေႃႈမွၵ်ႇလႆႈၸဵပ်း တၢၼ်ႇၸဵပ်းၼမ် ၵေႃႈလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၵေႃႈဢမ်ႇလႆႈၸဵပ်း မွင်ၵေႃႉတၢၼ်ႇလီသုမ်း ၵေႃႈဢမ်ႇလႆႈသုမ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆတႃႈၶီႈလဵၵ်းၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်ထဵင်ႇ ၸၼ်ထဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇပူႇၸေႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉ ၵုမ်လွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ မိူဝ်ႈလွႆးလွႆးၼႃႈ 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 ၼွင်ႉ။ ၶၢဝ်းယၢမ်းထိုင်မႃးယဝ်ႉ ၵူႈတေလႆႈယႃႇ ယႃႇပေလိုမ်းၵႂၢမ်းဢဝ်မၼ်ႈ ၶွပ်ႈထိုင်ၶိင်ႇမႃး ၸွင်ႇၶွႆႈၶိုၼ်းႁၼ် မိူဝ်ႈလွႆးလွႆးၼႃႈ ၼွင်ႉဢိူၺ်း။ ၸႂ်ထိုင်ဝၼ်းႁၵ်ႉ ၸိူဝ်းဢၼ်သုတ်းသဵင်ႈၵႂႃႇ သင်ၶႂၢမ်းၶေႃႈလဵဝ် ၶုၵ်းၸႂ်လႆႈၸၢႆးၼႃႈ ၸဵပ်းတူၺ်းၼႃႈၼၼ်ႉ ၸႂ်ပဵၼ်